ၶၢဝ်ႇ TNLA လၢတ်ႈဝႃႈ ၼႂ်းၼႃႈလိၼ်ၵုမ်းၵမ် တိုၵ်ႉလူင်းႁဵတ်းပၼ်မၢႆၽၢင် လႄႈ သဵၼ်ႈမၢႆမုင်ႉႁေႃႁိူၼ်း။ TNLA လၢတ်ႈဝႃႈ ၼႂ်းဝဵင်းဢၼ်တပ်ႉသိုၵ်းပလွင် PSLF/TNLA ၶဝ်ၵုမ်းၵမ်ဝႆႉ တီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ တၢင်းႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝက တႄႇလူင်းႁဵတ်းပၼ်ဝႂ်ၵပ်းတူဝ် မၢတ်ႈပုင်ႇတိၼ်ႇ လႄႈ သဵၼ်ႈမၢႆမုင်ႉႁေႃႁိူၼ်း ဢိင်ထဝ်ႈၸုသယိင်းၵူၼ်းမိူင်း ဝႃႈၼႆ။ လူၺ်းယေႇဢူး ၽူႈၶၢၼ်ပၢၵ်ႇတပ်ႉသိုၵ်း TNLA လၢတ်ႈတီႈပၢင်သပ်းၸႅင်ႈၶၢဝ်ႇ ၼိူဝ်ဢွၼ်ႇလၢႆး မိူဝ်ႈဝၼ်းထီႉ 5 လိူၼ်ၸုၼ်ႇၼၼ်ႉ လၢတ်ႈဝႃႈ ၵူၼ်းမိူင်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းဝဵင်းၵူႈပွၵ်ႉၵူႈဝၢၼ်ႈ ၵူႈၸႄႈဝဵင်း ဢၼ်သိုၵ်း TNLA ၵုမ်းၵမ်ဝႆႉ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉ တေၵူတ်ႇထတ်းလႄႈ ႁဵတ်းဢွၵ်ႇပၼ်မၢႆၽၢင်လႄႈ ဝႂ်မုင်ႉႁေႃႁိူၼ်းၵႂႃႇ ဝႃႈၼႆ။ မၢႆၽၢင်လႄႈ ဝႂ်သဵၼ်ႈမၢႆမုင်ႉႁေႃႁိူၼ်းၼႆႉ လႆႈတႄႇႁဵတ်းမႃးယဝ်ႉ ယၢမ်းလဵဝ် ၼႂ်းၸႄႈဝဵင်းၽၢႆမၼ်းၼႆႉ ပိူင်လူင်မၼ်း တႃႇတေႁဵတ်းႁႂ်ႈပၵ်းပိူင်မၢႆမီႈ မီးလွင်ႈၽဵင်ႇပဵင်း ၽွင်းတိုၵ်ႉႁဵတ်းသၢင်ႈယူႇၼၼ်ႉ ဢၼ်လမ်ႇလွင်ႈလူင်မၼ်း ငဝ်းလၢႆးလွင်ႈၵူၼ်းၶဝ်ႈဢွၵ်ႇၼႆႉ ဢမ်ႇမီးဢမ်ႇပဵၼ် မၼ်းလွင်ႈယႂ်ႇတႄႉတႄႉ။ တေႃႇထိုင်ယၢမ်းလဵဝ်ၼႆႉ ႁဝ်းၶႃႈတိုၵ်ႉပဵၼ် ၶၵ်ႉၵၢၼ်ႁဵတ်းဢွၵ်ႇပၼ်မၢႆၽၢင်လႄႈ သဵၼ်ႈမၢႆမုင်ႉႁေႃႁိူၼ်း ၸွမ်းၼႂ်းပွၵ်ႉၼႂ်းဝၢၼ်ႈ ၼႂ်းဢိူင်ႇၽႂ်မၼ်းယူႇၼႆ လူၺ်းယေႇဢူး လၢတ်ႈတီႈပၢင်သပ်းၸႅင်ႈၶၢဝ်ႇၵႂႃႇၼင်ႇၼႆ။ TNLA ပိုၼ်ၽၢဝ်ႇဝႃႈ ႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း လဝၵ ပႃႈတႂ်ႈ TNLA ဢၼ်ၵေႃႇတင်ႈမႂ်ႇၼႆႉ တေၵူတ်ႇထတ်းႁူဝ်ၼပ်ႉၵူၼ်းလႄႈ သဵၼ်ႈမၢႆမုင်ႉႁေႃႁိူၼ်းၵူၼ်းမိူင်း ၸွမ်းဝၢၼ်ႈၼွၵ်ႈၼႃးပၢင်ႇလႄႈ ၵူၼ်းမိူင်းၼႂ်းဝဵင်းၵူႈၵေႃႉ ၼႂ်းပီ 2025 သေ တေၵူတ်ႇထတ်းႁဵတ်းပၼ်မၢႆၽၢင်ၵူၼ်းမိူင်းတဢၢင်းၵႂႃႇ ဝႃႈၼႆ။ ယူႇတီႈသိုၵ်းလွႆ TNLA ပိုၼ်ၽၢဝ်ႇဝႃႈ ယိူင်းဢၢၼ်းဢၼ်လႆႈလူင်းႁဵတ်းပၼ်မၢႆၽၢင် မၢတ်ႈပုင်ႇတိၼ်ႇလႄႈ သဵၼ်ႈမၢႆမုင်ႉႁေႃႁိူၼ်းၼႆႉ ပဵၼ်တႃႇၵႅတ်ႇၶႄႁႄႉၵင်ႈလႄႈ ယုၵ်ႉမုၼ်းသုၼ်ႇလႆႈသုၼ်ႇပဵၼ်ၵူၼ်း ဢၼ်မီးၼႂ်းပိုၼ်ႉတီႈၼႃႈလိၼ်တဢၢင်းသေဢမ်ႇၵႃး ပဵၼ်တႃႇထိင်းသိမ်းလွင်ႈၵူၼ်းၶဝ်ႈဢွၵ်ႇၼႂ်းပိုၼ်ႉတီႈ ႁႂ်ႈမီးပၵ်းပိူင်လႄႈ တႃႇထိင်းသိမ်းသဵၼ်ႈမၢႆႁူဝ်ၼပ်ႉၵူၼ်းၼႂ်းပိုၼ်ႉတီႈ ႁႂ်ႈတႅတ်ႈတေႃးလႄႈ ၸင်ႇလႆႈႁဵတ်းပၼ် ဝႃႈၼႆ။ တႄႇၸဵမ်မိူဝ်ႈၼႂ်းဝၼ်းထီႉ 1 လိူၼ်ၸုၼ်ႇၼၼ်ႉမႃး ၼႂ်းၸႄႈဝဵင်းၼမ်ႉသၼ်ႇ မၢၼ်ႈတူင်ႈလႄႈ ၼမ်ႉတူႈ ဢၼ်တပ်ႉသိုၵ်း PSLF/TNLA ၵုမ်းၵမ်ဝႆႉၼၼ်ႉ တႄႇႁဵတ်းပၼ်ဝႂ်ၵပ်းတူဝ်လႄႈ ဝႂ်မုင်ႉႁေႃႁိူၼ်းၼႆ ၽူႈမီးၸၼ်ႉ လဝၵ သိုၵ်း PSLF/TNLA လၢတ်ႈတီႈသိုဝ်ႇၶၢဝ်ႇၶဝ်ၵႂႃႇၼင်ႇၼႆ။ ၵူၼ်းၸိူဝ်းၶႂ်ႈႁဵတ်းမၢႆၽၢင်လႄႈ သဵၼ်ႈမၢႆမုင်ႉႁေႃႁိူၼ်းၼၼ်ႉ တေလႆႈပဵၼ်ၵူၼ်းယူႇသဝ်းၼႂ်းၼႃႈလိၼ်တဢၢင်း တီႈဢေႇသုတ်းမၼ်း 7 ပီသေယဝ်ႉ တေလႆႈမီးဢႃႇယု 16 ပီၶိုၼ်ႈၼိူဝ် ဝႃႈၼႆ။ တႄႇဢဝ်ဝၼ်းထီႉ 1 လိူၼ်မေႇၼၼ်ႉမႃး TNLA လႆႈၸတ်းႁဵတ်းပၢင်သွၼ်လွင်ႈႁူဝ်ၼပ်ႉၵူၼ်းလႄႈ လၢႆးႁဵတ်းလၢႆးသၢင်ႈလွင်ႈၵၢၼ်ၶဝ်ႈမိူင်း ၼိုင်ႈၸုပ်ႈလႂ် 15 ဝၼ်းသေ မီးၽူႈၶိုၼ်ႈႁဵၼ်း 51 ၵေႃႉၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ တႄႇဢဝ်မိူဝ်ႈၼႂ်းဝၼ်းထီႉ 25 လိူၼ်မေႇၼၼ်ႉမႃး ႁွင်ႈၵၢၼ်ၵုမ်းၵမ်မၢႆၽၢင်လူတ်ႉၵႃး တပ်ႉသိုၵ်း TNLA ၶဝ် လႆႈႁဵတ်းမၢႆၽၢင်လူတ်ႉၵႃးသုၼ်ႇတူဝ် လူတ်ႉၵႃးၸႂ်ႉတိုဝ်းၼႂ်းၵၢၼ် ၵႃးတေႃႉတၢင်ႇၵူၼ်းၶဝ်ႈဢွၵ်ႇတၢင်းလႄႈ ၵႃးတၢင်ႇၵုၼ်ႇၸိူဝ်းၼႆႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ လူတ်ႉၵႃးဢၼ်တၢင်ႇမၢႆၽၢင်ဝႆႉတီႈ TNLA ၼၼ်ႉ တေၸႂ်ႉလႆႈတႃႇၶၢဝ်းတၢင်း 2 ပီ ဢိင်ၼိူဝ်သႅၼ်းလူတ်ႉၵႃးဢၼ်ၸႂ်ႉၼႂ်းၼႃႈလိၼ် TNLA ၵုမ်းၵမ်ၼၼ်ႉသေ တေလႆႈသဵင်ႈငိုၼ်း 200,000 တေႃႇထိုင် 500,000 ပျႃးၼႆယဝ်ႉ။ ယၢမ်းလဵဝ် သိုၵ်းပလွင် TNLA ၶဝ်ၵုမ်းၵမ်ဝႆႉ 12 ဝဵင်းသေ မိူဝ်ႈၶွင်ႇသီႇသိုၵ်းမၢၼ်ႈ TNLA ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၶုၼ်ႇမိင်း မိူင်းၶႄႇ ၼႂ်းလိူၼ်ဢေႇပရႄႇၼၼ်ႉ ၽၢႆႇသိုၵ်းမၢၼ်ႈ တုၵ်းယွၼ်း TNLA ႁႂ်ႈထွႆထွၼ်သိုၵ်းဢွၵ်ႇပၼ် ၼႂ်းၸႄႈဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ မိူင်းၵုတ်ႈ လႄႈ မိူင်းမိတ်ႈ ႁႃႈၸႄႈဝဵင်းၼႆႉသေတႃႉ ၵူၺ်းၵႃႈ ၽၢႆႇ TNLA ဢမ်ႇယွမ်းႁပ်ႉလႆႈသေ ပၢင်ဢုပ်ႇဢူဝ်းၼႂ်းၵႄႈသိုၵ်းမၢၼ်ႈ လႄႈ TNLA ၼၼ်ႉ ဢမ်ႇလႆႈၶေႃႈတူၵ်းလူင်းသင်ၵၼ်ၼႆယဝ်ႉ။